ၵျႃႇထဵင်ၶဝ်ၵၼ် လၼ်ႇၼႂ်းမူၺ်ႉပွင်ႇ သွင်တိၼ်တမ်းၶျႃႉ ၵၼ်လိူဝ်ဢလႃး မၢင်ၶႃႈ တိၼ်မိူဝ်း ပီႈပေႃႈၶႅင်။ ပိင်းသမ်ႉၵႃႈလင် ပေႃးသၼ်ႇၵၼ် ၵႅၼ်ႇယဵၼ်လႆႈလႆႈ ၸၢႆးဢမ်ႇမီးတီႈယိၼ်းလႅင်း။ ၶႅင်ယဵၼ်ၸႂ်ယဵၼ်ၶေႃး ၵေႃႈၸၢႆးဢၢႆႈလႅတ်ႇ ၶႅၼ်ႇၵၢၼ်မိူင်းၼႆႉ ၵၢၼ်မိူင်း။ ပိူၼ်ႈတႃႇဢွၼ်ၵၼ်ၼွၼ်း ဢူမ်ၵူမ်ႈဢုၼ်ႇၼုၼ်ႇ ၽိူၵ်ႇၽူင်းမႃး ၸႂ်ဢွၼ်ႇပီႁဝ်းၼႆႉ တိၼ်ဢမ်ႇမီးမိူဝ်ႈတႄႇၵိုင်ႇ။ တိူင်းမႄႈမၼ်းလႃႇ ႁဝ်းဝႃႈ ပွင်ၼႃႈၵၢၼ်ၼႃႈငၢၼ်း ဢၼ်ၼမ်ပႆႇဢွင်ႇ မွင်ပႂ်ႉဝၼ်းၼႃႈထိုင် မွင်ပႂ်ႉဝၼ်းထိုင်ယူႇ။ ပီၸဝ်ႈၵၼ်ၵၼ် ပဵၼ်ဝၼ်းၸပ်းဢၢႆ ႁဵတ်းၼႆလိူၼ်ပၢႆ ၶိုၼ်းႁၢႆႁင်းၵူၺ်း လွမ်တူၺ်းၶိုၼ်းဝၼ်း မိူဝ်ႈႁဝ်းလႆႈၽၢတ်ႇဢွၵ်ႇ သင်ပီႈယိၼ်းၼႃႈႁိုင်ၼေႃႈ။ ထိုင်မိူဝ်ႈၽွင်းလုၵ်ႈဝၼ်း ၸဝ်ႈငဝ်းႁိူဝ်ႈပိူင် ၸိၼ်ႇၶိုၼ်ႈ ၶွင်လႅင်တူဝ်ပၼ်ႁဝ်း။ မၢင်ပွၵ်ႈ တေလဝ်ႈၶဝ်ႈပႃႇ ၺႃးသႂ်ႇသင်ၵေႃႈ ဢမ်ႇဝႄႈၸွမ်း ၵႄႈၽူၺ် သုမ်ႇလွႆလုၵ်ႈၵုင်ႇပဝ်ႇ။ ႁဝ်းဝႃႈတႄႉ ႁဝ်းတႄႉ သုမ်ႇမုၵ်ႉၽႆးဝႆႉႁၢင်ႈ ၶၢင်ႈၼွၼ်းယွၼ်းႁဝ်း ပီႈလႆႈမီးၽမႃႇႁူမ်ႇ ၵူမ်ႈလူမ်းဝဵၼ်းတူဝ် ၵူမ်ႈလူမ်းဝဵၼ်းတူဝ်ၼႆႉ။ ပေႃးထိုင်ၵၢင်ၼႂ်မိူင်း သႂ်ႇသဵင်ႁဵင် သႅဝ်းၵဵင်ႇ ၵိုဝ်းဝေႃး သေႃးၵၼ်မေႃပၼ် ပီႈၼႅတ်ႈႁႅၼ်းဢဝ်ၶူဝ်းထူင်လၼ်ႇၵၼ် ယုၵ်ႉယဵမ်ႇယၢင်ႇတမ်း ၵႂႃႇတၢင်းမုၼ်သိူဝ်းၼေႃႈၼေႃႈ။ တေႃႇပီႈလွမ်ယၵ်ႉႁႃသဵၼ်ႈတၢင်း ႁၢင်ႈပေႃးသဝ်းမူႇ မူၼ်ႈမိုတ်ႈၵုမ်ႇတဵမ်တၢင်း။ မၢင်မိူဝ်ႈၵတ်းၸွၼ်ႇ မၢင်မိူဝ်ႈမူၺ်ယွၼ်ႇ တိူဝ်ႉထုၵ်ႇႁၢင်ႈ ယဵပ်ႇယၢင်ႈတမ်း တႆႈပႆယုၵ်ႉၶျႃးဝၢင်း။ ၼၢင်းဝႃႈတႄႉ ႁိုဝ်လႆႈႁၼ်မိူၼ်ပီႈႁဝ်း ၶဝ်ၼႂ်းၵႄႈမူၺ်ၼမ်ၼၢႆး ႁၢႆလူင်ၽူင်းယမ်ယွၼ်ႇ ၵွတ်ႇၵႆႇဢွၼ်ႇ မိူဝ်ႈပီႈပေႃႈၶႂ်ႈၸပ်းၵၼ် မိူဝ်ႈပီႈပေႃႈၶႂ်ႈၸပ်းၵၼ်ၼႃႇ။ သမ်ႉဝႃႈၵၼ်ၵတ်းၼၢဝ်ၼၢဝ် ပီႈဢဝ်လိူၼ်လၢဝ် ႁဵတ်းလင်မုင်းႁိူၼ်း ပေႃးထိုင်ယၢမ်းၶိုၼ်း ၵေႃႈၼွၼ်းမုင်ႈမိုၼ်းၶိုၼ်း။